တီႈတႄႉမၼ်းၼႆႉ ၶၢဝ်ႇၼႆႉၵေႃႈ ပေႃးထွမ်ႇၽၢႆႇလဵဝ်ၵူၺ်းၼႆ မၼ်းၵေႃႈဢမ်ႇၸႂ်ႈလွင်ႈတဵင်ႈ မိူၼ်တင်းၶူဝ်းၶဵဝ်လႄႈၶူဝ်းလၢႆး မိူၼ်ၵၼ်ၼၼ်ႉၶႃႈၼေႃႈ။ ပီႈၶဝ်သွင်ၵေႃႉၼႆႉတႄႉၵေႃႈ ၺႃးဢဝ်တဵမ်တဵမ်ၼၼ်ႉၼႃႇၼႆ ၺႃးတၢင်ႇလၢင်းၽိတ်းၼၼ်ႉၼႃႇၼေႃႈ။ တီႈတႄႉဢၼ်ၼႆႉ ဢမ်ႇလႆႈလၵ်ႉဢဝ်ၶူဝ်းၶွင်ပိူၼ်ႈၵူႈၵေႃႉ ယဝ်ႉၵေႃႈ မဵဝ်းမီးဝတ်းမီးဝႂ်ၼႆႉၼႃႇၼႆ ပိူၼ်ႈၶႂ်ႈၸိူင်ႉႁိုဝ်ၵေႃႈ ႁဵတ်းလႆႈ ဝူၼ်ႉၸိူင်ႉၼၼ်ၼၼ်ႉၼႃႇၼေႃႈ။ မဵဝ်းမီးဝတ်းမီးဝႂ် ယဝ်ႉၵေႃႈ ပိူၼ်ႈဢမ်ႇပဵင်းပေႃးၸႂ်ၼၼ်ႉၼႃႇၼႆ။ ပီႈၶဝ်ၼႆႉၼႆ တေမႃးမိူင်းထႆးလႆႈ 8 လိူၼ်ၼႆၶႃႈ၊ 8 လိူၼ်ပၢႆ ယဝ်ႉၵေႃႈ ၵႂႃႇႁဵတ်းၵၢၼ်လႆႈ 8 လိူၼ်ၼႆၶႃႈဝႃႈၼေႃႈ။ ပိူၼ်ႈႁႃပၼ်ၵၢၼ်ႁႂ်ႈ ယဝ်ႉၵေႃႈ ယွၼ်ႉဝႃႈ မႃၸဝ်ႈၶွင်ႁိူၼ်းၼၼ်ႉ သမ်ႉတၢႆၼႆၶႃႈဝႃႈ။ ဢမ်ႇၶၢမ်ႇလႆႈၵႂၢမ်းလႃႇ ဢမ်ႇၶၢမ်ႇလႆႈၵႂၢမ်းပွင်ႉလႄႈ ၶဝ်ယွၼ်းဢွၵ်ႇလၢႆပွၵ်ႈၵေႃႈဝႃႈ ဢီႈသင်ၵေႃႈ ၶဝ်သမ်ႉဝႃႈ ပႆႇပၼ်ဢွၵ်ႇ ယဝ်ႉၵေႃႈ ပႂ်ႉႁႂ်ႈၵူၼ်းမႂ်ႇမႃးတႅၼ်း ပႂ်ႉႁႂ်ႈၵူၼ်းမႂ်ႇမႃးတၢင်ႇၼႆ လီလီၵူၺ်းၵူၺ်းၼႃႇဝႃႈ ၵူၼ်းမႂ်ႇၵေႃႈဢမ်ႇႁၼ်မႃးႁဵတ်းပွၵ်ႈၼၼ်ႉၼႃႇၼႆ။ ၵမ်းၼႆႉ ပီႈၶဝ်ၵေႃႈလၵ်ႉဢွၵ်ႇႁႄ ၵူၺ်းၼႃႇ ပိူၼ်ႈၶိုၼ်းႁွင်ႉၶၢမ်ႇမိူဝ်း ၵူၺ်းၵႃႈၶၢမ်ႇမိူဝ်းၼၼ်ႉၼႃႇၼေႃႈ။ ၸဵမ်ပိူၼ်ႈၼင်ႇႁဝ်းဝႃႈ ပေႃးလႆႈဢွၵ်ႇမႃးၼႆ ပေႃးလႆႈပူၼ်ႉတီႈဢၼ်ႁဝ်းဢမ်ႇၶႂ်ႈယူႇဢႃႉ ၼႆ ၸင်ႇလႆႈၶိုၼ်းၵႂႃႇၶိုၼ်းၶႃႈ ဢမ်ႇၵႂႃႇၶိုၼ်းၶႃႈၼေႃႈ။ တီႈဢၼ်ႁဝ်းဢမ်ႇၶႂ်ႈယူႇၼႆႉ ၵေႃႈဢမ်ႇၵႂႃႇယူႇၶိုၼ်းၼေႃႈ။ လိူဝ်ႁဵတ်းၼၼ် ၵႃးပိူၼ်ႈၶိုၼ်းမႃး ၶီႈတၢၼ်းၼႃႈၶဝ်ထႅင်ႈ ယဝ်ႉၵေႃႈ ၶိုၼ်းၵႂႃႇၸႅင်ႈၵႂၢမ်း ယဝ်ႉၵေႃႈၸႅင်ႈဢဝ် ၽၢႆႇပီႈၶဝ်ၼႆႉ ဢမ်ႇမီးဝတ်းၼေႃႈ ယဝ်ႉၵေႃႈ ဢမ်ႇမီးပုၼ်ႈၽွၼ်း တႃႇတေလၢတ်ႈဢီႈသင်ၼၼ်ႉၼႃႇၼႃႇ ၵေႃႈ တေလႆႈဝႃႈႁိုဝ် ဢမ်ႇလၢတ်ႈဢီႈသင် ယဝ်ႉၵေႃႈ ၵမ်းလႂ်ၵေႃႈ ပဵၼ်ၽၢႆႇမႄႈလဵင်ႉလၢတ်ႈလႆႈလႄႈ မဵဝ်းႁဝ်းပဵၼ်လုၵ်ႈၼွင်ႉၼႆႉၼႆ မဵဝ်းႁဝ်းယၢမ်ႈႁဵတ်းမႄႈဝၢၼ်ႈၵၼ်မႃးၼႆႉၼႆ ၽႂ်ၵေႃႈႁူႉၼႃႇၼႆဝႃႈ ဢမ်ႇၸႂ်ႈႁဝ်းၽိတ်းသေတႃႉၵေႃႈ ပေႃးပိူၼ်ႈလၢတ်ႈႁဝ်းၼႆၵေႃႈ ၵႃႈလႆႈၶႃႈဢဝ်ႁေၵေႃႈ ၵႃႈလႆႈၶေႃထူတ်ႉပိူၼ်ႈၽၢႆႇလဵဝ်ၵူၺ်း ဢမ်ႇၸႂ်ႈ။ ၸိူဝ်းဢၼ်ယၢမ်ႈပဵၼ်မႄႈဝၢၼ်ႈမႃး တေႁူႉလီၶႃႈၼႃႇ။ ယိၼ်းၸိုင်လႄႈၵေႃႈ ယၢမ်ႈပဵၼ်မႄႈဝၢၼ်ႈမႃးၼႆၵေႃႈ မႂ်ႇၸၢင်ႈတႄႉ ယိၼ်းၸိုင်ဝႃႈ လၵ်ႉဢဝ်ၶွင်ပိူၼ်ႈၼႆႉၵေႃႈၼေႃႈ ယူႇ ပေႃးတၢၼ်ႇဝႃႈ တေၶၢၼ်ႉႁဵတ်းၵၢၼ်လႄႈ လၵ်ႉႁႃႉ ၼၼ်ႉၸိူင်ႉႁိုဝ်ၼၼ်ႉၼႃႇၼေႃႈ။ တီႈတႄႉၼႆႉ ၶၢဝ်ႇၼႆႉ တွင်ႈထွမ်ႇၵႂႃႇထွမ်ႇမႃးၵွၼ်ႇၼႃႇ။ ပေႃးထွမ်ႇၵႂၢမ်းၽၢႆႇလဵဝ်ၵူၺ်း မၼ်းၵေႃႈပဵၼ်လွင်ႈပဵၼ်တၢင်းၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ပေႃးဢမ်ႇမီးဝတ်းၼႆ ပိူၼ်ႈၶႂ်ႈၶီႇၼဵၵ်းတဵၵ်းတဵင်ႁဝ်းၸိူင်ႉႁိုဝ်ၵေႃႈလႆႈၼၼ်ႉၼႃႇၼႆ။ ယွၼ်ႉၼၼ် မိူဝ်ႈလဵဝ် ပိူၼ်ႈတိုၵ်ႉပဵၼ်ႁဵတ်းဝတ်းၼႆႉ ဢွၼ်ၵၼ်ႁဵတ်းၶႃႈၵူႈၵေႃႉ။ ပေႃးဝႃႈႁဝ်းတေဢၢၼ်းယူႇမိူင်းထႆးႁိုင်ဝႃႈၼႆၸိုင် ၼႆႉ ဢွၼ်ၵၼ်ႁဵတ်းဝႆႉလီၶႃႈၼႃႇ။ ဢမ်ႇၼၼ် ပေႃးႁဝ်းႁဵတ်းဝႆႉ ႁဝ်းမိူဝ်းႁိူၼ်း မိူဝ်းလႄႇ မိူဝ်းၸႂ်းႁိူၼ်းၼႆ ႁဝ်းၶႂ်ႈမႃးၶိုၼ်းၼႆၵေႃႈလႆႈၼၼ်ႉၼႃႇၼေႃႈ။ ႁဝ်းမီးပီႈမီးၼွင်ႉဝႆႉတၢင်းၼႆႉ ႁဝ်းၶႂ်ႈတေႃႇမိူဝ်ႈလႂ်ၵေႃႈလႆႈ။ ႁဝ်းဢမ်ႇတၼ်းမႃးၼႆၵေႃႈ ႁဝ်းၵေႃႈသူင်ႇတေႃႇဝႆႉၵွၼ်ႇၵေႃႈလႆႈၼၼ်ႉၼႃႇၼႆ။ ၶၢဝ်ႇၸိူင်ႉၼႆၼႆႉ ပေႃးပီႈၼွင်ႉဢူႈမႄႈပိူၼ်ႈႁူႉၼႆ ပိူၼ်ႈတေၸႂ်ဢမ်ႇလီၸွမ်းၼၼ်ႉၼႃႇၼေႃႈ။ ဢေႃႈ လီဢီးလူၶႃႈၼႃႇ။